မႂ်ႇသုင်ၶႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇ သၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ၶႃႈလႆႈႁၢင်ႈႁႅၼ်းမႃး ၶၢဝ်ႇလီသူၼ်ၸႂ်ယူႇလၢႆလၢႆႁူဝ်ၶေႃႈၶႃႈ။ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉၽူႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ၼႂ်းတွၼ်ႈၼႆႉ တေမီးၵဵဝ်ႇၵပ်းလူၺ်ႈလွင်ႈဢၼ်ၶၢဝ်ႇ တပ်ႉသိုၵ်းမၢၼ်ႈၼႆႉ ဢဝ်မွၵ်ႇၵႂႃႇပွႆႇသႂ်ႇတီႈဝဵင်းမိူင်းၵုတ်ႈသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉၵွႆၸွမ်း။ ယဝ်ႉၵေႃႈ တေမီးထႅင်ႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်း MDY PDF ၶဝ် တပ်ႉသိုၵ်းၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇ ၶၼႃႇၼႆႉၵေႃႈ လႆႈပိုၼ်ၽၢဝ်ႇဝႃႈ တေပၼ်တူဝ်တၢမ်ႇတၢင်းၽိတ်းၵႂႃႇ ၵဵဝ်ႇလူၺ်ႈလွင်ႈဢၼ် တပ်ႉသိုၵ်းၸၼ်ႉပႃႈတႂ်ႈ ၵူၼ်းဢွၼ်ႇၸၼ်ႉပႃႈတႂ်ႈ ၵႂႃႇမီးလွင်ႈၽိတ်းမေႃးၵၼ်တင်းၵူၼ်းဝၢၼ်ႈၵူၼ်းမိူင်း။ ယဝ်ႉၵေႃႈ တေမီးတင်းၵဵဝ်ႇလူၺ်ႈႁူဝ်ၶေႃႈၶၢဝ်ႇ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ယိုတ်းသိမ်းလႆႈတပ်ႉပၢင်သဝ်း KIA ၸဵမ်ၸိူဝ်းၼႆႉ ႁူမ်ႈထိုင်ပႃး ၵဵဝ်ႇၵပ်းလူၺ်ႈလွင်ႈဢၼ် ယွၼ်ႉဝႃႈပၢင်တိုၵ်း တပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလွႆ ၼႂ်းၸႄႈဝဵင်းၵျွၵ်ႉမႄး တင်းထုင်ႉၼွင်ပဵင်း တီႈမူႇဝၢၼ်ႈပၢင်တိူင်ၼၼ်ႉၼႆ ယွၼ်ႉဝႃႈသွင်ၸုမ်းမီးပၢင်တိုၵ်းၵၼ်သေ ဝၢႆးပၢင်တိုၵ်းယၢမ်းတေႃႈလဵဝ်ၼႆႉၼႆ ၵူၼ်းဝၢၼ်ႈၵူၼ်းမိူင်း ႁွတ်ႈၽႅဝ်ၶိုၼ်းတီႈမူႇဝၢၼ်ႈယဝ်ႉၼႆလႄႈ ၵႂႃႇၸႅတ်ႈထတ်းတူၺ်း ႁိူၼ်းယေးလႆႈလူႉလႆႈၵွႆၵႂႃႇလႄႈ လႆႈထုၵ်ႇၾႆးမႆႈၵႂႃႇ ဢမ်ႇယွမ်း 50 တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉၽူႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉၽူႈၶၢဝ်ႇႁဝ်းၶိုၼ်းတၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်း ၼဵၵ်းလၢႆႉ ၼဵၵ်းသျႄးပၼ်ၽွင်ႈၶႃႈၼႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၼႂ်းတွၼ်ႈဢၼ်ဝႃႈ ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလွႆ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉလႅဝ် လႆႈထုၵ်ႇၾႆးမႆႈၵႂႃႇ 50 ပၢႆ။ ဢေႃႈၶႃႈ ပိူင်ပဵၼ်ၼႆႉၵေႃႈ ပဵၼ်တီႈၼႂ်းမူႇဝၢၼ်ႈပၢင်တိူင် ၼႂ်းၸႄႈဝဵင်းၵျွၵ်ႉမႄး ဝႃႈၼင်ႇၼႆၶႃႈဢေႃႈ။ ဝၼ်းထီႉ 11 ဝၼ်း 12 ဝၼ်းၶႃႈၼႃႈ ၼႆႉၵေႃႈ ၼႆႉၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ၵၼ်ပွၵ်ႈၶိုၼ်းႁိူၼ်းသေယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်ၶႃႈၼေႃႈ ယွၼ်ႉဝႃႈပၢင်တိုၵ်းတီႈၼႂ်းထုင်ႉၼွင်ပိင်ႇၼႆႉ ယဵၼ်ၵႂႃႇယဝ်ႉ သိုၵ်းမၢၼ်ႈၶဝ်ၵုမ်းၵမ်လႆႈယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ၸိူဝ်းပၢႆႈၽေးၵေႃႈ ၶိုၼ်းဢွၼ်ၵၼ်ပွၵ်ႈၶိုၼ်းႁိူၼ်းၼၼ်ႉၶႃႈၼႃႈ။ ဝၢႆးသေပွၵ်ႈၶိုၼ်းႁိူၼ်းၼႆၵေႃႈ လႆႈႁၼ်ႁိူၼ်းယေးထုၵ်ႇၾႆးမႆႈၼႆႉ ပဵၼ်လွင်ႈဢၼ်ၸႂ်ဢမ်ႇလီတႄႉတႄႉ ဝႃႈၼင်ႇၼႆၶႃႈ။ ၼႂ်းထုင်ႉၼွင်ပိင်ႇၼႆႉၶႃႈၼေႃႈ မိူဝ်ႈၼႂ်းလိူၼ်ထီႉ 9 ပၢတ်ႈထီႉ 4 ၼႆႉ တင်းတပ်ႉသိုၵ်းမၢၼ်ႈလႄႈ တင်းတပ်ႉသိုၵ်းလွႆ TNLA ၶဝ် လႆႈပဵၼ်ပၢင်တိုၵ်းၵၼ် မိူၼ်ၸိူင်ႉၼင်ႇ ၼႂ်းဝၢၼ်ႈၼွင်ပိင်ႇ ယဝ်ႉၵေႃႈ ၼႂ်းဝၢၼ်ႈပၢင်တိူင် ဝၢၼ်ႈပၢင်တီး ၸဵမ်ၸိူဝ်းၼႆႉသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၵေႃႈ လႆႈလူႉၵွႆၵႂႃႇတင်းၼမ်ၶႃႈၼႃႈ။ ၵမ်ႈပႃႈၼမ်တႄႉ ပဵၼ်တီႈဝၢၼ်ႈပၢင်တိူင်ၶႃႈၼေႃႈ။ ႁိူၼ်းယေးထုၵ်ႇလူႉ ထုၵ်ႇၾႆးမႆႈၵႂႃႇၼႆႉၼႆ ဢမ်ႇယွမ်း 50 လင်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႈ တၢင်းၽၢႆႇတပ်ႉသိုၵ်းလွႆ TNLA ၵေႃႈ လႆႈပိုၼ်ၽၢဝ်ႇၵႂႃႇဝႃႈ လႆႈလၢတ်ႈဝႃႈၶႃႈၼႃႈဝႃႈ ဢမ်ႇၸႂ်ႈသိုၵ်းလွႆၵေႃႉၸုတ်ႇ ပဵၼ်ယွၼ်ႉပိူဝ်ႈ တပ်ႉသိုၵ်းမၢၼ်ႈၶဝ်ပဵၼ်ၵေႃႉႁဵတ်း။ ၵူၺ်းၵႃႈ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ တၢင်းတပ်ႉသိုၵ်းမၢၼ်ႈၶဝ်ၵေႃႈ လႆႈပိုၼ်ၽၢဝ်ႇဝႃႈ သိုၵ်းလွႆ TNLA ပဵၼ်ၵူၼ်းၸုတ်ႇ ဢမ်ႇၸႂ်ႈသိုၵ်းမၢၼ်ႈၵေႃႉၸုတ်ႇ။ ဢၼ်ၼႆႉၵေႃႈ ၶဵင်ႇၼႄၵၼ်ၵႂႃႇ ၶဵင်ႇၼႄၵၼ်မႃးၶႃႈၼႃႈ။ ပိူင်ပဵၼ်တႄႉတႄႉၵေႃႈ ပေႃးဝႃႈမိူဝ်ႈၽွင်းပၢင်တိုၵ်းၼၼ်ႉၼႆ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ဢွၵ်ႇပၢႆႈၽေးပၢင်တိုၵ်းဝႆႉယဝ်ႉၼႆလႄႈ ဢမ်ႇမီးၽႂ်လႆႈႁူႉႁၼ်ၸွမ်းပိူင်ပဵၼ်တႄႉလႄႈၼႆ ဢမ်ႇႁူႉၸွမ်းတႄႉတႄႉၶႃႈဝႃႈ ပဵၼ်ၽႂ်ၵေႃႉၸုတ်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉ ၵူၼ်းၼႂ်းထုင်ႉၼွင်ပိင်ႇၶႃႈၼႃႈ မီးလွင်ႈယၢပ်ႇၽိုတ်ႇတင်းၼမ်ၶႃႈၼေႃႈ။ ဢမ်ႇဝႃႈပဵၼ်လၢႆလၢႆဝၢၼ်ႈ ယွၼ်ႉၽွၼ်းတုမ်ႉယွၼ်ႈပၢင်တိုၵ်းၼႆလႄႈ မိူဝ်ႈၽွင်းပၢႆႈၽေးၼၼ်ႉၼႆၵေႃႈ လႆႈပၢႆႈၼၼ်ႉၶႃႈၼႃႈ။ ဝၢႆးသေပၢႆႈၽေးယဝ်ႉ ၵမ်းၼႆႉ ပၢင်တိုၵ်းယဵၼ်ယဝ်ႉ ၶႂ်ႈပွၵ်ႈၶိုၼ်းႁိူၼ်းၼႆၵေႃႈ ၵူၺ်းၵႃႈဝႃႈ ႁိူၼ်းယေးၵေႃႈထုၵ်ႇၾႆးမႆႈလႄႈ ၶူဝ်းၶွင်ၸႂ်ႉတိုဝ်းၵေႃႈ ထုၵ်ႇႁဵတ်းႁၢႆႉတင်းၼမ်ၶႃႈၼႃႈ ထုၵ်ႇယႃႉၵဝ်းတင်းၼမ် ၸဵမ်ၸိူဝ်းၼႆႉၵေႃႈၼႆ ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈတႄႉၼႆ မီးလွင်ႈယၢပ်ႇၽိုတ်ႇလႄႈ လူဝ်ႇတၢင်းၸွႆႈထႅမ်ဝႆႉတင်းၼမ် ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ ယွၼ်ႉပိူဝ်ႈၽွၼ်းတုမ်ႉယွၼ်ႈပၢင်တိုၵ်း တပ်ႉသိုၵ်းမၢၼ်ႈလႄႈ တင်းတပ်ႉသိုၵ်းလွႆ TNLA ၶဝ် လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉၵွႆ လႆႈမႆႈၵႂႃႇ 50 ပၢႆပၢႆ ၸဵမ်ၸိူဝ်းၼႆႉၶႃႈဢေႃႈ။ သိုပ်ႇသေၼႆႉၶႃႈ ႁဝ်းၶႃႈၶိုၼ်းမႃးထွမ်ႇတူၺ်းတွၼ်ႈၼႂ်းၶၢဝ်ႇ တင်းတပ်ႉသိုၵ်း MDY PDF ၶဝ် လႆႈပိုၼ်ၽၢဝ်ႇဝႃႈ တေပၼ်တူဝ်တၢမ်ႇၵႂႃႇ ၸွမ်းလူၺ်ႈဢၼ်တပ်ႉသိုၵ်း လုၵ်ႈသိုၵ်းၶဝ် ၵႂႃႇမီးလွင်ႈၽိတ်းမေႃး ယွၼ်ႉပိူဝ်ႈၵႂႃႇ ယွၼ်ႉပိူဝ်ႈၵဵဝ်ႇၵပ်းလူၺ်ႈ သတႃးလိင်ႉသေ ၵႂႃႇမီးလွင်ႈၽိတ်းမေႃး ႁဵတ်းႁၢႆႉၼိူဝ်ၵူၼ်းမိူင်းၼႆၼၼ်ႉ တေဢဝ်ႁူဝ်ၶေႃႈၶၢဝ်ႇၼႆႉသေ မႃးလူဢၢၼ်ႇၼႄၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 12 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တၢင်းၽၢႆႇ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ MDY PDF ၶႃႈၼႃႈ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တပ်ႉၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇၶႃႈ လႆႈပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈဢၼ်လႆႈႁၼ်မႅၼ်ႈ ၾၢႆႇဝီႇတီႇဢူဝ်ႇ ဢၼ်ပိုၼ်ၽႄႈယူႇၼႂ်းသူဝ်ႇသျႄႇမီႇတီႇယႃႇ ၸဵမ်ၾဵတ်ႉပုၵ်ႉ တိၵ်ႉတွၵ်ႉ ၵႂႃႇၸဵမ်ၸိူဝ်းၼႆႉၶႃႈၼႃႈ လွင်ႈဢၼ်တပ်ႉသိုၵ်းၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇ MDY PDF ၶဝ်ၵႂႃႇယိုတ်း ႁဝ်းဝႃႈၵႂႃႇပၼ်ပိုၼ်ႉႁူႉလွင်ႈၵဵဝ်ႇၵပ်းလူၺ်ႈလွင်ႈ သတႃးလိင်ႉၼၼ်ႉသေ ၵူၺ်းၵႃႈဝႃႈ ဢမ်ႇသင်ထုၵ်ႇသေလႄႈ ႁမ်ႉၵႂႃႇလႆႈပဵၼ်ၵၢၼ်ၽိတ်းမေႃးၵၼ်တင်းၵူၼ်းဝၢၼ်ႈၵူၼ်းမိူင်း ၸဵမ်ၸိူဝ်းၼႆႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ဢမ်ႇဝႃႈၸၢဝ်းမၢၼ်ႈ ၵူႈၸၢဝ်းၶိူဝ်းၵေႃႈ လႆႈႁၼ်တင်းၼမ်ၶႃႈၼႃႈ။ ၵွပ်ႈၸိူင်ႉၼၼ်လႄႈၼႆ တၢင်းၽၢႆႇ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ MDY PDF ၶဝ် လႆႈလၢတ်ႈဝႃႈ ပဵၼ်ၸႂ်ဢမ်ႇလီၸွမ်းတႄႉတႄႉ ၵူၺ်းၵႃႈဝႃႈ ၼႆၵေႃႈၼႆ တေၵူတ်ႇထတ်းတူၺ်းသေ တေပၼ်တူဝ်တၢမ်ႇၵႂႃႇ ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႈ ပိူင်ပဵၼ်တႄႉ ပဵၼ်တီႈဝဵင်းသီႇၵူးၶႃႈ။ ယွၼ်ႉပိူဝ်ႈဝႃႈ ပၵ်းပိူင်ဢၼ်ယူႇၽၢႆႇတႂ်ႈတပ်ႉသိုၵ်း MDY PDF ၶဝ်တႄႉ မီးဝႆႉဝႃႈ ႁၢမ်ႈၸႂ်ႉ ႁၢမ်ႈၵူၼ်းမိူင်းၸႂ်ႉ သတႃးလိင်ႉၶႃႈၼႃႈ။ ၵွပ်ႈပိူဝ်ႈဝႃႈ သင်ၸိူဝ်ႉဝႃႈ ၸႂ်ႉသတႃးလိင်ႉၼႆႉ မၼ်းပဵၼ်မိူၼ်ၼင်ႇဢိၼ်ႇထႃႇၼႅတ်ႉၶႃႈၼႃႈၼေႃႈ ႁဵတ်းႁႂ်ႈပိုၼ်ၽႄႈၶၢဝ်ႇသၢၼ်လႆႈငၢႆႈၼႆ ၵမ်ႈပႃႈၼမ်ၵေႃႈမႃးၸႂ်ႉ ၵူၼ်းၵမ်ႈပႃႈၼမ်ၵေႃႈမႃးၸႂ်ႉၼႆ သင်ၸိူဝ်ႉဝႃႈၸႂ်ႉၵႂႃႇယဝ်ႉၼႆ ၵမ်ႈၽွင်ႈၶဝ်သမ်ႉဝႃႈၵူဝ်ပၼ်ၶၢဝ်ႇသိုၵ်းမၢၼ်ႈ။ ပေႃးဝႃႈပၼ်ၶၢဝ်ႇသိုၵ်းမၢၼ်ႈယဝ်ႉ သိုၵ်းမၢၼ်ႈသမ်ႉဢဝ်မၢၵ်ႇမႃးပွႆႇသႂ်ႇၼႂ်းပိုၼ်ႉတီႈ ဢၼ်တပ်ႉသိုၵ်း MDY PDF ၶဝ်ၵုမ်းၵမ် ၸဵမ်ၸိူဝ်းၼႆႉလႄႈၼႆ တၢင်းၽၢႆႇၶဝ်ၸင်ႇဝႃႈ မီးပၵ်းပိူင်ႁၢမ်ႈၸႂ်ႉသတႃးလိင်ႉ။ မိူဝ်ႈၽွင်းၼင်ႇၼၼ်ၼႆႉ ၼႂ်းတီႈႁိူၼ်းၵူၼ်းမိူင်းၵေႃႉၼႆႉသမ်ႉၼႆ ဢၼ်လႆႈႁၼ်ယူႇၼၼ်ႉၶႃႈၼႃႇ ၶဝ်ၼႆႉသမ်ႉၼႆ ၸႂ်ႉဝႆႉ ပိုတ်ႇၸႂ်ႉဝႆႉသတႃးလိင်ႉၼႆသေလႄႈ တၢင်းၽၢႆႇတပ်ႉသိုၵ်း MDY PDF ၶဝ် ဢွၼ်ၵၼ်မႃးယိုတ်းသိမ်းသတႃးလိင်ႉ ယဝ်ႉၵေႃႈႁွင်ႉဢဝ်ပႃး ၽူႈၵွၼ်းၼႃႈႁိူၼ်းၵေႃႉၼိုင်ႈၵႂႃႇၸွမ်းၼႆလႄႈ ၸင်ႇဝႃႈလႆႈပဵၼ်လွင်ႈၽိတ်းမေႃးၵၼ်ၶႃႈဢေႃႈ။ ၵွပ်ႈၼၼ်လႄႈ ၼင်ႇႁိုဝ်ပိူင်ပဵၼ်ၼႆႉ တေဢမ်ႇၵိူတ်ႇၶိုၼ်ႈထႅင်ႈၼႆၵေႃႈ ၼႂ်းတၢင်းၽၢႆႇတပ်ႉသိုၵ်း MDY PDF ၶဝ် တေၶိုၼ်းမႄးပၼ်ပိုၼ်ႉႁူႉပၢႆးႁၼ်ၼိူဝ်တပ်ႉသိုၵ်းၶဝ်ၵႂႃႇမိူၼ်ၵၼ်ၶႃႈ။ ၼွၵ်ႈလိူဝ်သေၼၼ်ႉၶႃႈ ၽူႈၶဝ်ႈၸုမ်း PDF ၸိူဝ်းဢၼ်ၵႂႃႇယိုတ်းသတႃးလိင်ႉၼၼ်ႉၼႆၵေႃႈ တေထုၵ်ႇတၢင်းငဝ်ႈၸုမ်း ၵူတ်ႇထတ်းသေ ယဝ်ႉၵေႃႈပၼ်တူဝ်တၢမ်ႇၵႂႃႇၸွမ်းၶႃႈၼေႃႈ။ ဢေႃႈၶႃႈ ၶၢဝ်ႇၼႂ်းတွၼ်ႈၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ တပ်ႉသိုၵ်း MDY PDF ၶဝ် တေၶိုၼ်းမႄးပၼ်တူဝ်တၢမ်ႇၵႂႃႇ ပၼ်တူဝ်တၢမ်ႇလုၵ်ႈသိုၵ်း ၸိူဝ်းဢၼ်လႆႈႁဵတ်းႁၢႆႉၼိူဝ်ၵူၼ်းမိူင်း ၸိူဝ်းဢၼ်လႆႈမီးလွင်ႈၽိတ်းမေႃးၵၼ် ၼိူဝ်ၵူၼ်းမိူင်း ၸဵမ်ၸိူဝ်းၼၼ်ႉၵေႃႈ တေပၼ်တူဝ်တၢမ်ႇၵႂႃႇၼႆၼၼ်ႉၶႃႈဢေႃႈ။ ၶၢဝ်ႇၼႂ်းတွၼ်ႈၼႆႉၵေႃႈ တေပဵၼ်ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်းယိုတ်းသိမ်းလႆႈ တပ်ႉပၢင်သဝ်း ၸုမ်းႁူမ်ႈပွင် KIA ၶႃႈၼႃႇ။ ၼၼ်ႉၵေႃႈ တေပဵၼ်မိူၼ်ၸိူင်ႉၼင်ႇ တပ်ႉသိုၵ်း KIA လႄႈတင်း တပ်ႉသိုၵ်း ၵႃႇတူႇဢႃႇမီႇ ႁူမ်ႈထိုင်ပႃးတင်း PDF ၶဝ်ၸိူဝ်းၼႆႉၼႆ တင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ယိုတ်းသိမ်းလႆႈၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 13 ဝၼ်း လႄႈ လိူၼ်ထီႉ 10 ပီ 2025 ၼႆႉ မီးၶၢဝ်ႇဢွၵ်ႇမႃးၸိူင်ႉၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉၶႃႈၼႃႇ ယွၼ်းႁႂ်ႈပီႈၼွင်ႉၶဝ် ၸွႆႈတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 13 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ လႆႈမီးၶၢဝ်ႇဢွၵ်ႇမႃးဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ယိုတ်းသိမ်းၵုမ်းၵမ်လႆႈ တပ်ႉပၢင်သဝ်းသိုၵ်းၶၢင်ၶႃႈၼႃႇ ႁူမ်ႈပႃးတင်း PDF လႄႈ တပ်ႉသိုၵ်းၵႃႇတူႇဢႃႇမီႇ ၸဵမ်ၸိူဝ်းၼႆႉၼႆ တပ်ႉသိုၵ်းဢၼ်ပၵ်းသဝ်းဝႆႉတီႈဝၢၼ်ႈႁိမ်းဝၢၼ်ႈၵၢင်ၶႃႈၼေႃႈ ၼႂ်းၸႄႈဝဵင်းမၢၼ်ႈမွၵ်ႇ တိူင်းၸႄႈၵႅင်းပွတ်းၼိူဝ်ၼၼ်ႉၼႆ တင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်းယိုတ်းသိမ်းၵႂႃႇလႆႈ တဵမ်တဵမ်ထူၼ်ႈထူၼ်ႈယဝ်ႉ ဝႃႈၼင်ႇၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈပူၼ်ႉမႃးဝၼ်းထီႉ 6 ဝၼ်း လိူၼ်ထီႉ 10 ပီ 2025 ၼၼ်ႉၵေႃႈၼႆ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ် တိုၵ်းယိုတ်းသိမ်းလႆႈ တပ်ႉပၢင်သဝ်း ႁူမ်ႈပႃးတင်းၵုမ်းၵမ်လႆႈ ၼႂ်းမူႇဝၢၼ်ႈ ဢၼ်တပ်ႉသိုၵ်းၶၢင် KIA ၶဝ် ပၵ်းသဝ်းဝႆႉၶႃႈၼႃႇ ဢၼ်ပဵၼ်တီႈမူႇဝၢၼ်ႈၸၢၵ်ႈတေႃႇ လႄႈ မူႇဝၢၼ်ႈၶႃမူဝ်း ၸဵမ်ၸိူဝ်းၼႆႉၵေႃႈၼႆ တၢင်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ယိုတ်းသိမ်းၵုမ်းၵမ်ၵႂႃႇလႆႈမိူၼ်ၵၼ် မိူဝ်ႈၼႂ်းဝၼ်းထီႉ 6 ဝၼ်း လိူၼ်ထီႉ 10 ပီ 2025 ၼၼ်ႉၶႃႈဢေႃႈ။ ဝၢႆးသေ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ယိုတ်းသိမ်းၵုမ်းၵမ်လႆႈ လၢႆလၢႆမူႇဝၢၼ်ႈ ၼႂ်းပိုၼ်ႉတီႈဢၼ် ၸႄႈဝဵင်းမၢၼ်ႈမွၵ်ႇၶႃႈၼေႃႈ ၸႄႈဝဵင်းမၢၼ်ႈမွၵ်ႇၶႃႈၼႃႇ တိူင်းၸႄႈၵႅင်းၼၼ်ႉယဝ်ႉၼႆ ၶၢဝ်ႇဢၼ်ၵမ်ႉထႅမ်သိုၵ်းၶၢင် KIA ၶဝ်ၼၼ်ႉ လႆႈပိုၼ်ၽၢဝ်ႇၵႂႃႇဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႆႈၺွပ်းဢဝ်ၵူၼ်းဝၢၼ်ႈၵူၼ်းမိူင်းသေ လိူဝ်သေၼၼ်ႉ လႆႈဢဝ်ႁိူၼ်း လႆႈဢဝ်ၾႆးၽဝ်ႁိူၼ်းပႃး ၸဵမ်ၸိူဝ်းၼႆႉၵေႃႈၼႆ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင်ၶဝ် လႆႈပိုၼ်ၽၢဝ်ႇဝႃႈ လွင်ႈၼႆႉဢမ်ႇမီး လႄႈ တင်းၵူၼ်းဝၢၼ်ႈၵူၼ်းမိူင်း လႄႈတင်းတပ်ႉသိုၵ်းၵေႃႈ ယူႇႁူမ်ႈႁွမ်းၵၼ် လိူဝ်သေၼၼ်ႉၵေႃႈၼႆ မီးလွင်ႈပူၵ်းပွင်ၸွႆႈထႅမ်ပႃး ၵူၼ်းဝၢၼ်ႈၵူၼ်းမိူင်း ၸဵမ်ၸိူဝ်းၼႆႉ လူးၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ ဝၢႆးသေ တပ်ႉႁူမ်ႈပွင် KIA PDF လႄႈ ၵႃႇတူႇဢႃႇမီႇ ၸဵမ်ၸိူဝ်းၼႆႉၶႃႈၼႃႇ ႁူမ်ႈၵၼ်သေ ယိုတ်းသိမ်းလႆႈ ဝဵင်းမၢၼ်ႈမွၵ်ႇယဝ်ႉၼၼ်ႉၼႆ ၸွမ်းၸႄႈပဵၼ်မူႇဝၢၼ်ႈၸၢဝ်းၵႃႇတူႇၶႃႈ ဢၼ်လႆႈယူႇသဝ်းဝႆႉ မိူၼ်ၸိူင်ႉၼင်ႇ ဝၢၼ်ႈၵၢင် ဝၢၼ်ႈဢလႄႇယႂႃႇ လႄႈ ပႃႉမူင်ႇ ဝၢၼ်ႈပႃႉမူင်ႇ လႄႈ ဝၢၼ်ႈတၶွတ်ႉတႃႇ ဝၢၼ်ႈၶူဝ်ၼၢင်း ၸဵမ်ၸိူဝ်းၼႆႉၵေႃႈၼႆ ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈဢွၼ်ၵၼ်ဢွၵ်ႇပၢႆႈယၢၼ်ႁိူၼ်းၶႃႈၼေႃႈ ၵွပ်ႈပိူဝ်ႈဝႃႈ ၵူဝ်တၢင်းၽၢႆႇသိုၵ်းလုၵ်ႉၽိုၼ်ႉ ဢၼ်သိုၵ်းၶၢင် KIA ဢွၼ်ႁူဝ်ၼၼ်ႉၼႆ တေၺွပ်းၵႂႃႇႁဵတ်းသိုၵ်း ၸဵမ်ၸိူဝ်းၼႆႉၶႃႈၼေႃႈ။ လိူဝ်သေၼၼ်ႉၶႃႈၼႃႇ ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင်ၶႃႈၼေႃႈ လႆႈပိုၼ်ၽၢဝ်ႇဝႃႈ ယွၼ်ႉဝႃႈ ၵူၼ်းဝၢၼ်ႈၵူၼ်းမိူင်း လႆႈၵူဝ်တပ်ႉသိုၵ်းၶၢင် KIA ၶဝ် ၺွပ်းၵႂႃႇႁဵတ်းသိုၵ်းၼၼ်ႉလႄႈ ဢၼ်ၸိူဝ်းလႆႈဢွၼ်ၵၼ်ပၢႆႈဢွၵ်ႇၵႂႃႇယူႇဝႆႉ ၼႂ်းထိူၼ်ႇ ၼႂ်းသူၼ်ႁႆႈၼႃး ၸဵမ်ၸိူဝ်းၼၼ်ႉၼႆ ႁႂ်ႈဢွၼ်ၵၼ်ၶၢႆႉပၢႆႈၵႂႃႇယူႇတီႈပၢင်ပၢႆႈၽေး ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တႄႇသၢင်ႈဝႆႉၼၼ်ႉၶႃႈၼႃႇ။ တီႈၼၼ်ႈၼၼ်ႉၼႆ တေမီး ၽၢႆႇပၢႆးယူႇလီၶဝ်ၵေႃႈ လုမ်းလႃးတူၺ်းထိုင်လႄႈ တေမီးပႃးၶိူင်ႈၵိၼ်ယမ်ႉ ၸဵမ်ၸိူဝ်းၼႆႉၵေႃႈၼႆ လႆႈႁၢင်ႈႁႅၼ်းၸွႆႈထႅမ်ၵႂႃႇဝႆႉယူႇ ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈၼႂ်းၸႄႈဝဵင်းမၢၼ်ႈမွၵ်ႇၼႆႉၼႆ မီးၽူႈပၢႆႈၽေးပၢင်တိုၵ်းၼမ်ၼႃႇလႄႈၼႆ ၵူၼ်းဝၢၼ်ႈၵူၼ်းသူၼ် ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈႁူမ်ႈၵၼ်သေ ၶွတ်ႇၽွတ်ႈမႃးပဵၼ်ၵေႃႇမတီႇ တွၼ်ႈတႃႇၸွႆႈထႅမ်ၵူၼ်းပၢႆႈၽေး ၸဵမ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မီးဝႆႉတီႈၼႂ်းၸႄႈဝဵင်းမၢၼ်ႈမွၵ်ႇၼၼ်ႉလႄႈ ၸွႆႈထႅမ်ၵႂႃႇပႃး တဵမ်ဝႃႈ ႁႃပၼ်တီႈယူႇတၼ်းသဝ်းလႄႈ ႁႃပၼ်လွင်ႈၵိၼ်ယမ်ႉ ၸဵမ်ၸိူဝ်းၼႆႉ ႁူမ်ႈပႃးထိုင် လွင်ႈပၢႆးယူႇလီ ယႃႈယႃ ၸဵမ်ၸိူဝ်းၼႆႉၵေႃႈၼႆ လႆႈၸွႆႈထႅမ်ပၼ်ၵႂႃႇယူႇ ဝႃႈၼင်ႇၼႆၶႃႈ။ ဝၢႆးသေ တပ်ႉသိုၵ်းၶၢင် KIA ႁူမ်ႈထိုင်ပႃးတင်း PDF လႄႈ ၵႃႇတူႇဢႃႇမီႇၶဝ် သၢမ်ၸုမ်းၼႆႉၶႃႈၼႃႇ ႁူမ်ႈၵၼ်သေ ၶဝ်ႈတိုၵ်းဝဵင်းမၢၼ်ႈမွၵ်ႇယဝ်ႉ ၵုမ်းၵမ်ဝဵင်းမၢၼ်ႈမွၵ်ႇယဝ်ႉ တူဝ်ႈလီငၢမ်းၵႂႃႇ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 9 ပီ 2025 တီႈပူၼ်ႉမႃးၼၼ်ႉသေ ဝၢႆးသေၼၼ်ႉယဝ်ႉၵေႃႈၼႆၵေႃႈ ၶိုၼ်းမႄးႁႅၼ်းသိုၵ်း လေႃႇတိုၵ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၸွမ်းပိုၼ်ႉတီႈ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ဝႆႉၼၼ်ႉသေ ၸင်ႇဝႃႈ တင်းသွင်ၽၢႆႇသွင်တၢင်း လႆႈပဵၼ်ပၢင်တိုၵ်းၵၼ် တေႃႇထိုင်ဝၼ်းမိူဝ်ႈၼႆႉ ဝႃႈၼင်ႇၼႆၶႃႈ။ မၢင်ပွၵ်ႈမၢင်ၵမ်းၵေႃႈ တပ်ႉသိုၵ်းၶၢင်ၶဝ် ပေႉတပ်ႉသိုၵ်းတႆးလႅင်ႁေ တပ်ႉသိုၵ်းတႆးလႅင်ၵေႃႈ လႆႈထွႆၵႂႃႇပၼ်သေ ၵူၺ်းၵႃႈဝႃႈ တပ်ႉသိုၵ်းတႆးလႅင်ၵေႃႈၼႆ ၶိုၼ်းၵႂႃႇၶွတ်ႇႁူမ်ႈႁႅင်းၵၼ်သေ ၶိုၼ်းမႄးမႃးလေႃႇတိုၵ်းဢဝ်ၼႆၵေႃႈ ၶိုၼ်းလႆႈၵႂႃႇလၢႆလၢႆပိုၼ်ႉတီႈဢေႃႈၶႃႈၼေႃႈ။ ဢၼ်ပဵၼ်ၼႂ်းပိုၼ်ႉတီႈၵဝ်ႇၶဝ် ဢၼ်ၶဝ်ၵုမ်းၵမ်ဝႆႉၼၼ်ႉၶႃႈၼႃႇ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်းယိုတ်းသိမ်းဢဝ် ၵုမ်းၵမ်လႆႈ တပ်ႉပၢင်သဝ်းသိုၵ်းၶၢင် KIA ၼႆၼၼ်ႉၶႃႈဢေႃႈ။ ၼႂ်းတွၼ်ႈၼႆႉ တေပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ဢၼ်တပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈဝဵင်းမိူင်းၵုတ်ႈထႅင်ႈသၢမ်လုၵ်ႈ ဝႃႈၼင်ႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 12 ဝၼ်း လိူၼ်ထီႉ 10 ပီ 2025 ၶၢဝ်းယၢမ်းၵၢင်ၼႂ် 10 မူင်း မွၵ်ႈၵႃႈၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ်ၼႆႉ ၵႂႃႇပွႆႇမၢၵ်ႇသႂ်ႇ တီႈမူႇဝၢၼ်ႈလႄႇၸီးၶႃႈၼႃႇ။ ဢၼ်ၼႆႉ ၵႂႃႇပွႆႇမၢၵ်ႇသႂ်ႇၼိုင်ႈလုၵ်ႈ ၵူၺ်းၵႃႈဝႃႈ ဢမ်ႇတူၵ်းၼႂ်းဝၢၼ်ႈၶႃႈ တူၵ်းႁိမ်းမူႇဝၢၼ်ႈၵူၺ်း။ ယဝ်ႉၵေႃႈ ၵႂႃႇပွႆႇမၢၵ်ႇသႂ်ႇ တီႈပႃႉသီး တီႈမူႇဝၢၼ်ႈပႃႉသီး ထႅင်ႈသွင်လုၵ်ႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉၵွႆၸွမ်းၶႃႈဢေႃႈ။ ဢွၼ်တၢင်းသုတ်းၼႆႉ ပီႈၼွင်ႉၶဝ် ၸွႆႈတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်း တဵၵ်းၾေႃးလူဝ်းဝႆႉပၼ်ၽွင်ႈၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ တီႈမူႇဝၢၼ်ႈလႄႇၸီးၼၼ်ႉၼႆႉ မၢၵ်ႇဢမ်ႇတူၵ်းၼႂ်းဝၢၼ်ႈလႄႈ ႁဵတ်းႁႂ်ႈ လွင်ႈတုမ်ႉတိူဝ်ႉၵူၼ်းမိူင်း လွင်ႈတုမ်ႉတိူဝ်ႉႁိူၼ်းယေးၵူၼ်းမိူင်းတႄႉ ဢမ်ႇမီး။ ၵူၺ်းၵႃႈဝႃႈ တီႈမူႇဝၢၼ်ႈပႃႉသီးတႄႉၼႆႉ မၢၵ်ႇၵႂႃႇတူၵ်းသႂ်ႇၼႂ်းဝၢၼ်ႈဢေႃႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၵေႃႈ လႆႈလူႉၵွႆၸွမ်းၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈဝႃႈ ၸဝ်ႈႁိူၼ်းဢၼ်ထုၵ်ႇတၢင်းမၢၵ်ႇတိူဝ်ႉႁႂ်ႈႁိူၼ်းၵွႆၼၼ်ႉတႄႉၼႆႉ ၵႂႃႇၼႃးၶႃႈဝႃႈၼႃႇ ၵႂႃႇၼႃးသေလႄႈၼႆႉ လႆႈလွတ်ႈၽေးၶဵၼ်မၢၵ်ႇ ပွၵ်ႈၵမ်းၼႆႉၵႂႃႇၶႃႈဢေႃႈ။ ၵူၺ်းၵႃႈဝႃႈ ႁိူၼ်းယေးတႄႉ လႆႈလူႉၵွႆၵႂႃႇၶႃႈၼႃႇ။ တီႈၸႄႈဝဵင်းမိူင်းၵုတ်ႈၼႆႉ ယၢမ်းတေႃႈလဵဝ်ၼႆႉ ပဵၼ်ပိုၼ်ႉတီႈဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၵုမ်းၵမ်ဝႆႉၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းဝၼ်းထီႉ 11 ဝၼ်း လိူၼ်ထီႉ 10 ပီ 2025 ၼႆႉၵေႃႈၼႆႉ တၢင်းတပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈဝၢၼ်ႈတေႃႉသၢင်ႇၶႃႈၼႃႇ။ ဢၼ်ၼႆႉၵေႃႈပဵၼ်တီႈ ဢၼ်တပ်ႉသိုၵ်းၸိုင်ႈတႆး SSPP ၶဝ်ပၵ်းသဝ်းဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇပွႆႇမၢၵ်ႇသႂ်ႇသွင်လုၵ်ႈၼႆသေ ႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈလူႉၵွႆၵႂႃႇသွင်လင်လႄႈ မီးလုၵ်ႈဢွၼ်ႇၵေႃႉၼိုင်ႈ လႆႈတုမ်ႉတိူဝ်ႉမၢတ်ႇၸဵပ်း ၸွမ်းလွင်ႈၼႆႉ ဝႃႈၼင်ႇၼႆၶႃႈ။ တင်ႈတႄႇဢဝ်ၼႂ်းဝၼ်းထီႉ 1 ဝၼ်း လိူၼ်ထီႉ 10 ပီ 2025 မႃးၼႆႉၶႃႈၼႃႇ တၢင်းတပ်ႉသိုၵ်းမၢၼ်ႈၶဝ်ၼႆႉၼႆႉ ၵႆႉၵႆႉဢဝ်မၢၵ်ႇၵႂႃႇပွႆႇသႂ်ႇၼႂ်းပိုၼ်ႉတီႈဢၼ် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၵုမ်းၵမ် မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ ၼမ်ႉတူႈ ၵျွၵ်ႉမႄးၶႃႈၼႃႇ။ ယဝ်ႉၵေႃႈ ႁူမ်ႈထိုင်ပႃးတင်း ၼမ်ႉသၼ်ႇ မၢၼ်ႈတူမ်ႈ ၸဵမ်ၸိူဝ်းၼႆႉသေ တၢင်းတပ်ႉသိုၵ်းမၢၼ်ႈၶဝ်ၼႆႉ ၵႆႉၵႆႉဢဝ် ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇသေ မီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်း မီးၵူၼ်းလႆႈမၢတ်ႇၸဵပ်းၸွမ်းတင်းၼမ်ၶႃႈဢေႃႈ။ ၼႂ်းၶၢဝ်းတၢင်း 2 ပတ်ႉၸမ်ၸမ်ၼႆႉၵူၺ်းၶႃႈၼႃႇ တၢင်းတပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၵုမ်းၵမ်ၼႆႉၼႆ မီးၵူၼ်းလႆႈလူႉသဵင်ႈသၢႆၸႂ်ၵႂႃႇယဝ်ႉ 31 ၵေႃႉၶႃႈ။ ၼၼ်ႉၼႃႇ တေမီးလုၵ်ႈဢွၼ်ႇသီႇၵေႃႉၶႃႈၼႃႇ လႄႈ ႁဵတ်းႁႂ်ႈၵူၼ်းလႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်း တႃႇ 28 ၵေႃႉ ၼၼ်ႉၼၼ်ႉ ပႃးလုၵ်ႈဢွၼ်ႇၵဝ်ႈၵေႃႉၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉ ၶႃႈယူႇၵႃႈတီႈၼႆႈသေ ယွၼ်းသူးထိုင် ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈၼႃႈသိုၵ်းလႄႈသင်ၼႆ ႁႂ်ႈလႆႈလွတ်ႈၽေးၶဵၼ်ဢၼ်တရၢႆႇ ၵူႈသမ်ႇသႅၼ်းပိူင်သေၵမ်းၶႃႈၼႃႇ။ ယႃႇပေႁႂ်ႈလႆႈမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းသင်ၸွမ်းၶႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈပၼ်ဝႆႉတီႈၶွမ်ႇမႅၼ်ႉလႆႈၶႃႈၼႃႇ။ လႄႈ ပီႈၼွင်ႉၶဝ် သင်ၸိူဝ်ႉဝႃႈ ပႆႇလႆႈတိတ်းတၢမ်းပၼ်ပွၼ်ႉၼႆ ၸိူင်ႉၼင်ႇႁိုဝ် ပီႈၼွင်ႉၶဝ် ပေႃးတေဢမ်ႇလုတ်ႈႁဝ်း ၶၢဝ်ႇငၢဝ်းၶိုၵ်ႉတွၼ်းလီလီၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ မႂ်ႇသုင်ၶႃႈ။